ပႆလဝ်ႈလိဝ်းဝႆႉလႃႈဢေႈ။ ၽူႈလွင်ႈႁဝ်းတႄႉတႄႉ။ ပဵၼ်ၵေႃႉႁၵ်ႉၵၼ်ၼႃႇႁဝ်းၼႃႇ၊ ႁဝ်းလႃႈႁၵ်ႉသူမႃးႁိုင်ယဝ်ႉ။ ၶႃႈ မီးၵေႃႉႁၵ်ႉယဝ်ႉၶႃႈ။ ႁႃႉ မီးၵေႃႉႁၵ်ႉယဝ်ႉ။ ၼၼ်ႉၼႃႇ ၵေႃႉႁၵ်ႉႁဝ်း။ ဢူၺ်း ၽုၺ်ႇၵွင်ႈဝႆႉ။ ၼၼ်ႉၼႃႇ ၵေႃႉႁၵ်ႉႁဝ်း။ ဢဝ်ႈ သူမီးၵေႃႉႁၵ်ႉပဵၼ်ၽွင်ႈ ၵမ်းၸႂ်ႁၼ်လႅင်းႁႃႉ။ ယွင်ႇယဝ်ႉႁႃႉ မၢႆၵႂၢမ်းၶႂ်ႈဝႃႈ ႁဝ်းပဵၼ်မီးၵေႃႉႁၵ်ႉ။ ၵေႃႉၼၼ်ႉၵေႃႈ ပဵၼ်ၵေႃႉႁၵ်ႉၵၼ်တင်းလႅင်းၼႃႇ။ သမ်ႉဝႃႈ ၶႃႈမီးၵေႃႉႁၵ်ႉၵေႃႈ ၶႃႈမႃးၽိတ်းဢေႃႈ။ ဢေႃႈ မိူဝ်ႈၼႆႉ ပီႈၵႂႃႇၵိၼ်ၶွင်လီၶႃႈ။ ဢေႃႈ ပီႈတေႁွင်ႉၵႂႃႇၵိၼ် တၢင်းၵိၼ်ဝၢၼ်ဝၢၼ်။ ဢေႃႈ ပဵၼ်ၵေႃႉႁၵ်ႉၵၼ်ၼေႃႈ။ ဢေႃႈ ဢမ်ႇၸႂ်ႈၶႃႈ ၼႆႉပဵၼ်ပီႈဢၢႆႈဢေႃႈ။ ယဝ်ႉ ပဵၼ်သင်ၼႆ ၼွင်ႉဝႃႈၸိူင်ႉၼၼ်လႃႇ။ ဢေႃႈ ၶဝ်ပဵၼ်ၵူၼ်းလူင်ၼၼ်ႉ ၸွမ်းၵၼ်ၼေႃႈ။ ဢေႃႈ။ ၸႂ်ႈ ၵေႃႉႁၵ်ႉမႂ်ႇႁႃႉ။ ၸႂ်ႈ ၵေႃႈပဵၼ်ပေႃႈမၼ်းၼႃႇ။ ၵေႃႈပဵၼ်ပေႃႈမၼ်းၼႃႇ။ มันเจ็บจนทนไม่ไหว อยากบอกเหลือเกิน ยังรักเธอ แต่คงไม่มีความหมายเมื่อเธอ ႁိူၺ်း ၵႂႃႇမႃးၵွၼ်ႇ။ ၸၢႆး မႃးယိမ်ငိုၼ်းၵွၼ်ႇ ပၼ် 100၊ မိူဝ်ႈၼႆႉၵေႃႈ လႆႈယွၼ်းၶိုၼ်းႁႂ်ႈလႆႈ။ ၸၢႆး ၸၢႆး ၶုၼ်မီးမၢၵ်ႇၶုမ်ၼၼ်ႉလူး။ ဢိူဝ်ႈ မၼ်းပဵၼ်သင်ဢႃႈ။ ပႅၵ်ႇပႅၵ်ႇဝႆႉ။ ပႅၵ်ႇၸိူင်ႉႁိုဝ်။ မၼ်းမိူၼ်ၶိုၼ်းဢၼ်မႃးယိမ်ၵႂႃႇၵႂႃႇ 100 ဢႃႈ။ ဢူဝ်း မၢၵ်ႇၶုမ်ၵႆၼႃႇ တႃၵဝ်မၼ်းၵႂၢတ်ႇႁၼ်ၵိူတ်ႇ။ ၸၢႆး ၸၢႆး ၸဝ်ႈမၼ်းလႆႈယိၼ်းသဵင်ၼူၵ်ႉႁိုဝ်။ သဵင်ၼူၵ်ႉ။ ဢိူဝ်ႈ။ မၼ်းမိူၼ်မၼ်းႁွင်ႉဝႃႈ ၶိုၼ်းၶိုၼ်းၵဝ် ၶိုၼ်းၶိုၼ်းၵဝ် ၼၼ်ႉၼႃႇ။ ၵဝ်ဢမ်ႇလႆႈယိၼ်းလီ မိူၼ်ဝႃႈ ၵဝ်ဢမ်ႇမီး ၵဝ်ဢမ်ႇမီးၼႆဝႆႉၼၼ်ႉ။ ၸၢႆး ၸၢႆး ၼွၵ်ႇမႆႉၼၼ်ႉႁိုဝ်။ မႆႉၼၼ်ႉၼႆႉ။ ဢိူဝ်ႈ ယင်း ဢၢႆပႅၵ်ႇပႅၵ်ႇ မိူၼ်ငိုၼ်းဢၼ်မၼ်းမႃးယိမ်ၵႂႃႇၵႂႃႇ 100 ဢႃႈ။ ၶွင်မၼ်းဢဵတ်း ၵဝ်ပဵၼ်ဝတ်း ၵဝ်ဢမ်ႇယိၼ်းဢၢႆမၼ်း။ ၸၢႆး ၸၢႆး ႁဵတ်းၸိူင်ႉႁိုဝ်ၵေႃႈ ၵႂႃႇႁႅမ်မိူဝ်းတၢႆၵေႃႈ မၼ်းဢမ်ႇဢဵတ်းပၼ်ငိုၼ်းၵဝ်ၼႆလႄႈၼေႃႈ။ ၸွင်ႇမႂ်းယၢမ်ႈႁၼ်ၶိူင်ႈမိၼ်။ ၵေႃႈယၢမ်ႈႁၼ်ၵူၺ်းဢိူဝ်ႈ။ ယဝ်ႉၵေႃႈ ၸွင်ႇမႂ်းယၢမ်ႈႁၼ်ၶိူင်ႈမိၼ်လႄႈ ႁိူဝ်းလမ်းၼမ်ႉၽၢင်ယၢဝ်းၵၼ်။ ဢိူဝ်ႈ မႂ်းယွင်ႇႁဝ်းၼႆႉ မႂ်းၼႆႉႁႂ်ႈပဵၼ်ၵႂႃႇလႆႈလႃႇ ၸိူင်ႉၼၼ်။ ဢိူဝ်ႈ ၼၼ်ႉၼႃႇ။ ႁိူၺ်း။